မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝ ၼႆႉၵေႃႈ လူမ်းပၼ်ႇ လူမ်းႁွၼ်ႉ လူမ်းႁၢဝ်ႈႁႅင်းလူင် ၽတ်ႉၶဝ်ႈၶႃႈ ႁဵတ်းႁႂ်ႈ ႁိူၼ်းယေးၵူၼ်းဝၢၼ်ႈၼႆႉ လူႉၵွႆၵႂႃႇ 100 လင်ပၢႆ လူတ်ႉၵႃးၸိူဝ်းၼႆႉၵေႃႈ လူႉၵွႆပႃး။ မိူဝ်ႈဝၼ်းထီႉ 12 လိူၼ်ထူၼ်ႈထီႉ 3 ပီ 2025 ၽွင်းၶၢဝ်းယၢမ်းဝၢႆးဝၼ်း လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် ၽတ်ႉၶဝ်ႈ တီႈဢိူင်ႇလုမ်ႈၽုၵ်ႉ ၸႄႈဝဵင်းၶမ်ႈၶိူၼ်ႇၵႅဝ်ႈ ၸႄႈတွၼ်ႈယသေႃးထွၼ်းၶႃႈ။ မီးတင်းလူမ်း လူမ်းၼႆႉတႄႉၵေႃႈ လူမ်းပၼ်ႇ လူမ်းမုၼ် လူမ်းၽတ်ႉ ႁႅင်းဝႃႈႁႅင်းၼႆၼေႃႈ။ လူမ်းမႃးယဝ်ႉ ၾူၼ်ၸင်ႇမႃး ၾူၼ်ၼႆႉၵေႃႈ တူၵ်းႁႅင်းၼႃႇ။ ပေႃးၾူၼ်မႃးယဝ်ႉၵေႃႈ မၢၵ်ႇႁဵပ်းၵေႃႈတူၵ်း ၸိူင်ႉၼႆၶႃႈဢေႃႈ။ မၼ်းႁၢဝ်ႈႁႅင်းႁႅင်းၼႃႇႁေလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉ။ ပိူင်ပဵၼ်ၸိူင်ႉၼင်ႇၼႆၼႆႉ ၶဝ်လၢတ်ႈဝႃႈ ဢမ်ႇတွၼ်ႉယၢမ်ႈႁၼ်မီးမႃးသေပွၵ်ႈ ဝႃႈၸိူင်ႉၼႆဢေႃႈ။ ၼႆႉၶဝ်ဝႃႈ မၼ်းပဵၼ်လူမ်းပၼ်ႇ လူမ်းမုၼ်ၼႆႉၼႃႇ ပီႈၼွင်ႉၶႃႈ။ မၼ်းၽတ်ႉမႃး ႁၢဝ်ႈႁႅင်းၼႃႇ ထိုင်တီႈႁိူၼ်းယေးၵူၼ်းဝၢၼ်ႈ မၢင်ႁိူၼ်းၼႆႉၼႃႇ လင်ၶႃးပိဝ် ၵူၼ်ႇပင်း လႄႈၸိူဝ်းၼႆႉ ပၢႆႉၶူဝ်းသၼႃး ဢၼ်ယႂ်ႇဢၼ်လူင် ႁူမ်ႈပႃးထိုင်တူၼ်ႈမႆႉယႂ်ႇၼႆႉၵေႃႈ ႁၵ်းလူမ်ႉၵူၼ်ႇပင်း ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ လင်ၶႃးႁိူၼ်းၵူၼ်းဝၢၼ်ႈၵေႃႈ ထုၵ်ႇၺႃးလူမ်းၽတ်ႉပိဝ်ၵႂႃႇၸွမ်းသၢႆလူမ်း ပေႃးမၢၵ်ႇမီႈမၢၵ်ႇမိူဝ်လူင်ၵႂႃႇ လႄႈၸိူဝ်းၼႆႉၶႃႈ။ လိူဝ်ၼၼ်ႉၵေႃႈ ဢၼ်ပဵၼ်သဝ်ၾႆးၾႃႉ မိူၼ်ၸိူင်ႉၼင်ႇဝႃႈ ၽတ်ႉႁေၵႂႃႇပူဝ်ႉၵႂႃႇ တိူဝ်ႉႁႂ်ႈသၢႆၾႆးၾႃႉ ႁဵတ်းၸိူင်ႉၼႆၵေႃႈမီးၶႃႈ။ ထိုင်တီႈႁဵတ်းႁႂ်ႈၾႆးၾႃႉၼႆႉ သမ်ႉပေႃးလပ်းမွတ်ႇလူင်ၵႂႃႇ ၸိူင်ႉၼႆဢေႃႈ။ ၸဝ်ႈၼႃႈတီႈတၢင်းၾၢႆႇၵၢၼ်ၾႆးၾႃႉၼႆႉၵေႃႈ လႆႈမႃးၵူတ်ႇထတ်းၸွႆႈထႅမ် ၵႄႈလိတ်ႈပၼ်ႁႃပၼ် ၼင်ႇဝႆးၽႆး။ လိူဝ်သေႁိူၼ်းယေးၵူၼ်းဝၢၼ်ႈ လႆႈလူႉလႆႈၵွႆယဝ်ႉ ယင်းမီးသႅင်ႇတၢင်းၵိၼ် သႅင်ႇၶၢႆၵႆႇ သႅင်ႇၶၢႆမၢၵ်ႇသၢင်းၽေႃးတမ် ဢၼ်မီးဝႆႉယူႇႁိမ်းႁွမ်းသဵၼ်ႈတၢင်းၼၼ်ႉၵေႃႈ ၺႃးလူမ်းၽတ်ႉႁေၵေႃႈ ၺႃး တေလႆႈဝႃႈၸိူင်ႉႁိုဝ် လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇမိူၼ်ၵၼ်။ လိူဝ်သေၼၼ်ႉၵေႃႈ တူၼ်ႈမႆႉၵိင်ႇမႆႉၼႆႉ ၵူၼ်ႇပင်းႁၵ်းလူမ်ႉတဵင်သႂ်ႇ လူတ်ႉၵႃး ႁေၵေႃႈ လူႉၵွႆၵႂႃႇၵေႃႈမီး ၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းတႄႉၼႆၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ တူၵ်းဢူၵ်းတူၵ်းၸႂ် ၸိူင်ႉၼႆၶႃႈ။ ဢၼ်ၼပ်ႉတူၺ်းယဝ်ႉ တေႃႇထိုင်မိူဝ်ႈဝႃးၼႆႉၼႃႇ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၼပ်ႉသွၼ်ႇတူၺ်းၼႆႉ ႁိူၼ်းယေးဢၼ်လႆႈလူႉၵွႆၼႆႉ ဢမ်ႇတႅမ်ႇလိူဝ်သေ 100 ၼႆၶႃႈ။ မၢင်တီႈ ဢၼ်ၸဝ်ႈၼႃႈတီႈၶဝ် ပႆႇႁူႉပႆႇႁၼ်ၵေႃႈ ယင်းမီးထႅင်ႈၼႆၶႃႈဢေႃႈ။ ၶေႃႈမုၼ်းၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၸိူင်ႉၼင်ႇဝႃႈၶႃႈ ပီႈၼွင်ႉၶႃႈ မိူဝ်ႈလဵဝ် ၽေးသၽႃႇဝၼႆႉၵေႃႈ မၼ်းႁၢဝ်ႈ မၼ်းႁႅင်း မၼ်းၵႅမ်ႇၼႃႇယဝ်ႉ ၸိူင်ႉၼႆၼေႃႈ။ ၶႂ်ႈပီႈၼွင်ႉၶႃႈ ၾၢင်ႉသတိၵၼ်ၶႃႈ။ မိူၼ်ၼင်ႇတီႈမိူင်းႁဝ်း ယိင်ႈၶႅၼ်းၼႃႇၶႃႈၼေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈ။ ပေႃးဝႃႈပဵၼ်ၽေးပဵၼ်ႁၢင်မႃးယဝ်ႉၼႆ တႃႇတေလႆႈႁပ်ႉလွင်ႈၸွႆႈထႅမ်ၵေႃႈ မၼ်းၵေႃႈဢမ်ႇငၢႆႈ ၸိူင်ႉၼႆၶႃႈၼေႃႈ။ ႁိူၼ်းယေးၽႂ် ၵႅၼ်ႇၶႅင် ႁႃႉ ဢမ်ႇၵႅၼ်ႇၶႅင် ၸိူင်ႉႁိုဝ်ၼႆၵေႃႈ ယႃႇလိုမ်းထတ်းတူၺ်းပႃး ၸိူင်ႉၼႆၶႃႈၼေႃႈ။ ၵေႃႈမႆႈၸႂ်ထိုင်ၵူႈၵေႃႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ မႃးထွမ်ႇတူၺ်းၶၢဝ်ႇၼွၵ်ႈမိူင်းဢိတ်းၼိုင်ႈ ယူႇၶရဵၼ်းၶႃႈၼေႃႈ။ ယူႇၶရဵၼ်းၽွမ်ႉၵိုတ်းတိုၵ်း 30 ဝၼ်း ဢမေႇရိၵၢၼ်ႇ သိုပ်ႇၸွႆႈထႅမ်ၶိုၼ်း။ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 3 ပီ 2025 လိူၼ်သီႇမႂ်ႇ 13 ၶမ်ႈ ပီတႆး 2119 ၼီႈ ၾၢႆႇတၢင်းဢမေႇရိၵၢၼ်ႇ ႁၼ်လီတူၵ်းလူင်း သိုပ်ႇၸွႆႈထႅမ်ၾၢႆႇၵၢၼ်သိုၵ်းလႄႈၵၢၼ်ၶၢဝ်ႇယူႇၶရဵၼ်း ဝၢႆးသေ ယူႇၶရဵၼ်း ယွမ်းႁပ်ႉၶေႃႈတုၵ်းယွၼ်းဢမေႇရိၵၢၼ်ႇ တွၼ်ႈတႃႇၵိုတ်းတိုၵ်းၸွမ်းရတ်ႉသျႃး ပဵၼ်ၶၢဝ်းတၢင်း 30 ဝၼ်းလႄႈ ယၢမ်းၽွင်းတေႃႈလဵဝ် ပႂ်ႉၶေႃႈတွပ်ႇၵၢၼ်တႅပ်းတတ်းရတ်ႉသျႃးၵူၺ်းယဝ်ႉ ဝႃႈၼႆ။ ၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇ လၢတ်ႈဝႃႈ ယၢမ်းလဵဝ် ဢမေႇရိၵၢၼ်ႇ လႆႈသူင်ႇယိုၼ်ႈလိၵ်ႈၶေႃႈတုၵ်းယွၼ်းပၼ်တီႈရတ်ႉသျႃးယဝ်ႉလႄႈ မၼ်းယူႇတီႈလွင်ႈတႅပ်းတတ်းသဵၼ်ႈၸၢႆရတ်ႉသျႃးၵူၺ်းယဝ်ႉ ဢၼ်ပဵၼ်ၸွမ်ၸိုင်ႈဢမေႇရိၵၢၼ်ႇ ၶႂ်ႈႁႂ်ႈပၢင်တိုၵ်းၵိုတ်းယိုတ်းၵႂႃႇၼႂ်းဝၼ်းၼၼ်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ မုင်ႈမွင်းဝႃႈ ရတ်ႉသျႃး တေႁၼ်လီတူၵ်းလူင်းၸွမ်းၼင်ႇဝႆးၽႆး ၸွမ်းၼင်ႇတေပဵၼ်ၵႂႃႇလႆႈ ပိူဝ်ႈတႃႇပိုတ်ႇပၢင်ဢုပ်ႇဢူဝ်း ဢၼ်တႄႉမၼ်း ဝႃႈၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၵိုတ်းတိုၵ်းၼႆႉသေၵေႃႈ ဢမ်ႇပႆႇႁၼ်လွင်ႈႁဵတ်းသၢင်ႈရတ်ႉသျႃး ၼင်ႇတႅတ်ႈတေႃးၵူၺ်း။ ၸွမ်ၸိုင်ႈရတ်ႉသျႃး ပူႇတိၼ်ႇ လၢတ်ႈဝႃႈ ရတ်ႉသျႃးပိုတ်ႇႁပ်ႉတႃႇဢုပ်ႇဢူဝ်းၶေႃႈတူၵ်းလူင်း လွင်ႈငမ်းယဵၼ် ၵူၺ်းၵႃႈဝႃႈ တေဢမ်ႇယွမ်းသုမ်းလႅၼ်လိၼ်ၵႂႃႇသေ လၢတ်ႈဝႃႈ ယူႇၶရဵၼ်း တေလႆႈထွႆဢွၵ်ႇ ၼႂ်းပွတ်းတွၼ်ႈမိူင်းယူႇၶရဵၼ်း ဢၼ်ရတ်ႉသျႃးယိုတ်းသိမ်းလႆႈၼၼ်ႉတင်းမူတ်း ဝႃႈၸိူင်ႉၼႆ။ ရတ်ႉသျႃးတႄႇၶဝ်ႈလုမ်ႈတိုၵ်းယူႇၶရဵၼ်း ၼႂ်းမိူဝ်ႈ 3 ပီပူၼ်ႉမႃးလႄႈ ယၢမ်းလဵဝ်ၵေႃႈ ၾၢႆႇရတ်ႉသျႃး တိုၵ်ႉသိုပ်ႇၶဝ်ႈတိုၵ်းၼႂ်းမိူင်းယူႇၶရဵၼ်း ဢမ်ႇထၢတ်ႇဢမ်ႇဝၢႆးသေ ယိုတ်းသိမ်းလႆႈမွၵ်ႈႁႃႈပုၼ်ႈၼိုင်ႈပုၼ်ႈ ၶွင်လိၼ်မိူင်းယူႇၶရဵၼ်း ႁူမ်ႈထိုင် ပႃးၼႂ်းပွတ်းတွၼ်ႈၶရၢႆႇမီးယႃး ဢၼ်ရတ်ႉသျႃးယိုတ်းဢဝ်ၶဝ်ႈပဵၼ်မိူင်းရတ်ႉသျႃးပွတ်းဢွၼ်ႇတွၼ်ႈၼိုင်ႈ မိူဝ်ႈၼႂ်းပီ 2014 ၼၼ်ႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈ ယူႇၶရဵၼ်း ရတ်ႉသျႃးၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်း ၶႂ်ႈမႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ ၵေႃႈမီးယူႇသွင်တွၼ်ႈၼႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈ ၵမ်းၼႆႉၶႃႈၼႆႉၵေႃႈ ၶႂ်ႈယွၼ်းမႃးပၼ်ၾၢင်ႉပၼ်ပီႈၼွင်ႉၶႃႈ ထႅင်ႈဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ ၽွင်းၶၢဝ်းမိူဝ်ႈလဵဝ်ၼႆႉၶႃႈၼေႃႈ။ ၾိင်ႈၾႃႉရႃႇသီႇၼႆႉ ႁဝ်းၶႃႈၼႆႉၵေႃႈ ၵႆႉၵႆႉလႆႈထွမ်ႇငိၼ်းၵႂႃႇ လၢႆပွၵ်ႈလၢႆၵမ်းယဝ်ႉၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ ၶႂ်ႈမႃးပၼ်ၾၢင်ႉထႅင်ႈတႄႉၵေႃႈ ပီႈၼွင်ႉၶႃႈ ယႃႇလိုမ်းႁၢင်ႈႁႅၼ်းဝႆႉပႃး ၾႆးၶိတ်ႇၶႃႈၼႃႇ၊ ၾႆးၶိတ်ႇႁေ တဵၼ်းႁေ ၸိူင်ႉၼႆၶႃႈ။ ပေႃးဝႃႈ ၾူၼ်လူင်လူမ်းလူင် မၢၵ်ႇႁဵပ်းတူၵ်းမႃးႁႅင်းၼႃႇၼႆ ၾႆးၾႃႉမၼ်းၵႆႉမွတ်ႇၼေႃႈ။ ပေႃးဝႃႈ ၾႆးၾႃႉမွတ်ႇၼႆ မၢင်ပွၵ်ႈၵေႃႈ မၼ်းတေမွတ်ႇ 2-3 ၸူဝ်ႈမူင်း 4-5 ၸူဝ်ႈမူင်း၊ မၢင်ပွၵ်ႈၼႆႉ မၼ်းမွတ်ႇပဵၼ်ဝၼ်းသွင်ဝၼ်းႁႄႉၼႆၼေႃႈ။ ၵွပ်ႈၼၼ်လႄႈ တွၼ်ႈတႃႇၵူၼ်းတီႈႁၢင်ႈႁႅၼ်းဝႆႉ တဵၼ်းဝႃႈ ၾႆးၶိတ်ႇဝႃႈတႄႉၵေႃႈ မၼ်းၵေႃႈၸၢင်ႈတႆႈၾႆးလႅင်းလႆႈ ပေႃးဝႃႈပဵၼ်ၵၢင်ၶမ်ႈၵၢင်ၶိုၼ်းႁႄႉၼႆၼေႃႈ။ ပေႃးဝႃႈဢမ်ႇလႆႈႁၢင်ႈႁႅၼ်းဝႆႉတႄႉၵေႃႈ မၼ်းတေယၢပ်ႇ တေဢွၵ်ႇၵႂႃႇႁႃသိုဝ်ႉၵေႃႈဢမ်ႇၸၢင်ႈၶႃႈၼႃႇ။ မိူၼ်ၼင်ႇမၢင်ၵေႃႉၼႆႉ တိုၵ်ႉဢၢပ်ႇၼမ်ႉ တိုၵ်ႉၵိၼ်ၶဝ်ႈယူႇ ၾႆးၾႃႉမွတ်ႇလႄႈ ၸိူင်ႉၼႆ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉပႃး။ လႄႈၵေႃႈ ထႅင်ႈဢၼ်ၼိုင်ႈထီႉသွင်ၼႆႉၵေႃႈ ၵဵဝ်ႇၵပ်းလွင်ႈၵၢၼ်သွင်ႇႁႅင်းၾူၼ်းၶႃႈၼေႃႈ။ ၽႂ်လႂ်တီႈမီးဝႆႉ ပၢဝ်ႇဝႃႇပႅင်ႉၼႆၶႃႈၼေႃႈ ဢမ်ႇသူႈလႆႈၸႂ်ႉ မိူဝ်ႈလဵဝ်ၵေႃႈ ဢဝ်မႃးထႅမ်ႁႅင်းၾူၼ်းဝႆႉလႆႈၼေႃႈ။ ပေႃးဝႃႈၾႆးၾႃႉမွတ်ႇၼႆၵေႃႈ ႁႅင်းၾူၼ်းၵေႃႈမူတ်းၼႆၵေႃႈ မၼ်းၼႆႉၵေႃႈ တေၸၢင်ႈဢဝ်မႃးၸႂ်ႉတိုဝ်းလႆႈၼၼ်ႉၼႃႇၼေႃႈ။ ၵၢၼ်ႁၢင်ႈႁႅၼ်းၶႃႈၵေႃႈၼေႃႈ ႁဝ်းဝႃႈ ဢၼ်ၼႆႉတွၼ်ႈၼိုင်ႈႁေ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ၶႂ်ႈပၼ်ၾၢင်ႉၼႆႉ ၵဵဝ်ႇလူၺ်ႈလွင်ႈၼမ်ႉၵိၼ် ဢၼ်ၼႆႉၵေႃႈလမ်ႇလွင်ႈ ႁဝ်းလူဝ်ႇမီးဝႆႉၼမ်ႉၵိၼ်ၶႃႈၼေႃႈ။ တီႈသုတ်းမၼ်း ၼမ်ႉၵိၼ်ႁဝ်းၶႃႈၼႆႉ မၼ်းဝႆႉၵိၼ်လၢႆလၢႆဝၼ်း 1 ဝၼ်း 2 ဝၼ်း 3 ဝၼ်း မိူၼ်ၼင်ႇ 2-3 ဝၼ်းၼၼ်ႉၼႃႇ။ ပေႃးဝႃႈၾႆးၾႃႉမၼ်းမွတ်ႇၼႆ မၼ်းတိူဝ်ႉၶိူင်ႈမူတ်းၶႃႈ။ တီႈဢၼ်ပိူၼ်ႈႁဵတ်းၼမ်ႉၼၼ်ႉၵေႃႈ ပိူၼ်ႈၵေႃႈသမ်ႉၸႂ်ႉၾႆးမိူၼ်ၵၼ်ႁႄႉၼႃႇၼေႃႈ။ ဢၼ်ၼႆႉၵေႃႈ မႃးၽၢၵ်ႇပၼ်ပီႈၼွင်ႉႁဝ်းၶႃႈၶႃႈၼေႃႈ ႁႂ်ႈပေႃးၵႆၽေးႁႂ်ႈၸၢင်ႈလဝ်ႈဝႄႈၽေးဝႆႉၵွၼ်ႇၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။